မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ လႆႈထူပ်းပၼ်ႁႃလွင်ႈၼမ်ႉမႄႈသၢႆ ၼွင်းထူမ်ႈႁိူၼ်းယေးၵူၼ်းမိူင်းမႃးၵူႈပီ။ မိူၼ်ၼင်ႇပူၼ်ႉမႃးၼႂ်းႁၢင်လိူၼ်ဢေႇပရႄႇ ပီ 2025 ၼႆႉၵေႃႈ ၼမ်ႉၼွင်းထူမ်ႈထႅင်ႈ။ ယွၼ်ႉၼၼ် ၵူၼ်းမိူင်းဝဵင်းတႃႈၶီႈလဵၵ်းၶဝ် ဢွၼ်ၵၼ်မႆႈၸႂ် ပေႃးထိုင်ၶၢဝ်းၽူၼ်မႃးၼႆ ၵူဝ်ပဵၼ်ၼမ်ႉၼွင်းထူမ်ႈႁၢဝ်ႈႁႅင်း မိူၼ်ပီပူၼ်ႉမႃးၼႆၶႃႈ။ ၵေႃႈမႆႈၸႂ်ၶႃႈ ၽူၼ်တူၵ်းႁၢင် ပေႃးၼမ်ႉပေႃးၶႂ်ႈၼွင်းၸိူင်ႉၼႆၼႆႉ ပေႃးၶၢဝ်းၽူၼ်မႃးၵေႃႈ ၵူဝ်မိူၼ်ၵဝ်ႇၼႆႉၶႃႈၼေႃႈ။ မၼ်းၼမ်ႉသၢႆၼႆႉ မၼ်း လီမၼ်းမႃးၼမ် မၼ်းတိုၼ်ႈၼေႃႈလႃႇ မၼ်းတီႈယူႇၼမ်ႉလႆၼႆႉ မၼ်းပေႃးမီးၼမ်ၵိုဝ်းၼႆၼေႃႈ။ ပေႃးမၼ်းၼမ်မႃးၼမ် မၼ်းတင်းတူၼ်ႈတိၵ်းတိၵ်းၼၼ်ႉၶႃႈၼေႃႈ။ ဢေႃႈ ပေႃးၼမ်မႃး မိူၼ်တေႃႈလဵဝ်ၼႆႉ ပေႃးၼမ်မႃးယႂ်ႇၼႆၵေႃႈ ၸိုဝ်ႈၵေႃႈ 90% ၼႆႉ တိုၼ်း မၼ်းၵေႃႈမႆႈၸႂ်ၶႃႈၼႃႇၼေႃႈ။ ဢၼ်ၼႆႉမႆႈၸႂ်လႄႈ သၢပ်ႇသိၼ်ႁဝ်း ၸိူင်ႉၼႆ ယွၼ်ႉၼႆ မႃးတဵမ်လႆႈထူမ်ႈၼမ် ထူမ်ႈသၢပ်ႇသိၼ်ႁဝ်းၼမ် ဢဝ်ဝႆႉၶၢႆဝႆႉလင်ၸိုင်ႈ တၢင်းၵွၼ်ႇၼႃႈၽူၼ်ၼႆႉ တေၶိုၼ်ႈပႆၼၼ်ႉၼႃႇၼေႃႈ။ ထူမ်ႈႁႅင်းမၼ်းတိုၼ်း တူၺ်းလႆႈ မၼ်းတိုၼ်းတေထူမ်ႈ ပေႃးထူမ်ႈမႃးလႆႈ တေထူမ်ႈႁႅင်းလႄႈသေ ပီၵၢႆၶႃႈ ယွၼ်ႉတူၺ်းလႄႈ ယွၼ်ႉၼမ်ႉတၢႆၵေႃႈ ႁႂ်ႈမၼ်းၶိုၼ်ႈ ၼူၼ်းၶိုၼ်ႈသုင်ၼႃႇၼႆ ၶဝ်ဢမ်ႇၶုတ်းဢွၵ်ႇထႅင်ႈ ၸိူင်ႉၼႆ တူၺ်းယဝ်ႉ မၼ်းဢမ်ႇၶုတ်းဢွၵ်ႇဢေႃႈ။ ပေႃးမၼ်းတူၵ်းဢိင်ၵေႃႈ မၼ်းတေထူမ်ႈတီႈဢေႃႈ တူၺ်းလႄႈ။ ဢၼ်ထူပ်းၽေးၼမ်ႉထူမ်ႈႁႅင်းၼႆႉ ၵမ်ႈၼမ်ပဵၼ်ၵူၼ်းမိူင်း ၵူၼ်းပိုတ်ႇႁၢၼ်ႉၵႃႉၶၢႆ ၸွမ်းၽင်ႇၼမ်ႉမႄႈသၢႆ ၸွမ်းလႅၼ်လိၼ်မိူင်းတႆးမိူင်းထႆး။ ယွၼ်ႉၼမ်ႉထူမ်ႈၼွင်းၼႆႉသေ ယူႇတီႈၵူၼ်းၵႃႉၶၢႆ ၵူၼ်းမိူင်းၶဝ်တႄႉ လႆႈၸတ်းၵၢၼ်ၵႂႃႇႁင်းၵူၺ်း ၵမ်ႈၽွင်ႈၵေႃႈ လႆႈတေႃႉၶူဝ်းၶွင် ၶၢႆႉဢွၵ်ႇတီႈလွတ်ႈၽေးၼႆၶႃႈ။ ပီႈၼွင်ႉၵၼ်ၼႆႉ ဢၼ်ၸႃႉဢၼ်မီးပီႈၼွင်ႉၼမ်ၵေႃႈ ၸႃႉပီႈၼွင်ႉမႃးၸွႆႈၵၼ်ၼႆႉ သီႇႁႃႈႁိူၼ်းၸွႆႈၵၼ် ႁိူၼ်းလႂ်ႁိူၼ်းလႂ် ၸိူင်ႉၼႆ။ ဢၼ်ၸႃႉမီးပီႈၼွင်ႉပိူၼ်ႈၼႃႇ ဢၼ်ၸႃႉမီးပီႈၼွင်ႉၸိူင်ႉၼႆ တႄႉၵေႃႈၸၢင်ႈ တႄႉၵေႃႈလႆႈၸၢင်ႈႁူဝ်ယဝ်ႉ တႄႉတႄႉ။ ဢၼ်လႂ်တေႃႉပၢႆႈလႆႈၵေႃႈတေႃႉပၢႆႈ ဢၼ်လႂ်တေႃႉပၢႆႈလႆႈၵေႃႈ ၵႃႈလႆႈၸူမ်ၼမ်ႉမႃး ၸိူင်ႉၼႆ ၼႆၶႃႈ ၸိူင်ႉၼႆ။ မီးၽႅၼ်ၼၼ်ႉ မီးၽႅၼ်တႄႉတႄႉ တႃႇတေႁပ်ႉမိုဝ်းၵပ်းၼမ်ႉထူမ်ႈၼၼ်ႉလႆႈ။ ႁဝ်းပဵၼ်ၵူၼ်းဝၢၼ်ႈၵေႃႉၼိုင်ႈၼႆႉ ႁဝ်းႁဵတ်းၵၢၼ်တႄႉတႄႉ ၼွမ်ႉလႆႈဢႃႈ ယုၵ်ႉၵႂႃႇယုၵ်ႉမႃးၼႆႉ။ မီးလၢႆးလဵဝ်ၼႆႉ ၵွပ်ႈပိူဝ်ႈဝႃႈ ပိုၼ်ႉထၢၼ်မၼ်းၼႆႉ မၼ်းလူဝ်ႇလၢင်ႉႁွင်ႈၼႆၼေႃႈ လၢင်ႉႁွင်ႈၼႆ ၼမ်ႉမႄႈသၢႆၵေႃႈ လူဝ်ႇၶုတ်းလိၼ်ဢွၵ်ႇ ဢီႈသင်ၶဝ်ႁဵတ်းၼႆ။ ပေႃးဢမ်ႇႁဵတ်းၸိူင်ႉၼႆၼႆ ၼမ်ႉတိုၵ်ႉလီထူမ်ႈယူႇဢႃႈ။ ပေႃးထူမ်ႈမႃးၵေႃႈ လူဝ်ႇၵဵပ်း လူဝ်ႇႁဵတ်းႁၢင်ႈႁႅၼ်းၵေႃႈ လူဝ်ႇဢဝ်တူၵ်းၽူး ၶိုၼ်ႈထပ်းၼိူဝ်ၼႆႉၼႃႇ။ ၼႂ်းပီ 2024 ပီၵၢႆပူၼ်ႉမႃးၼႆႉ ၼမ်ႉမႄႈသၢႆၼွင်းလူၵ်ႈထူမ်ႈ ႁိူၼ်းယေးၵူၼ်းမိူင်း ၼႂ်းဝဵင်းတႃႈၶီႈလဵၵ်းၼႆႉ ဢမ်ႇယွမ်းၵဝ်ႈပွၵ်ႈ။ ၼမ်ႉထူမ်ႈပွၵ်ႈလႂ်ၵေႃႈ ၵူၼ်းမိူင်းလႆႈၵႄႈပၼ်ႁႃ ပတ်းၽဵဝ်ႈၶိုၼ်းႁင်းၽႂ်မၼ်းၵူၺ်း။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ ဢၼ်ပဵၼ်ၼမ်ႉထူမ်ႈၼမ်ႉၼွင်းမႃးၵူႈပီၼႆႉ တေႃႇထိုင်ယၢမ်းလဵဝ် ပႆႇမီးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၸတ်းၵၢၼ်ၵႄႈၶႆပၼ် လွင်ႈၼမ်ႉထူမ်ႈၼမ်ႉၼွင်းၼႆႉလႆႈသေပွၵ်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈထူပ်းပၼ်ႁႃၵူႈပီၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။